ၽြႃးပဵၼ်ၸဝ်ႈမျၢတ်ႈၼႆႉ တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ဢူင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ဢူင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ဢူင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး ဢူင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ဢူင်ႇပေႃႈမႄႈႁဝ်းၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵတ်ႉသဵင်ႈ ဢူင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ ႁူၵ်းၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼႃႇတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတႄႉ ၸိုင်ႈၵတ်းယဵၼ်။ ၸဝ်ႈတႃႇၼႃႇတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတႄႉ ၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသ တၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ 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 ၸိုင်ႈၵတ်းယဵၼ်။ သႃႇထု သႃႇထု သႃႇထု။ ၽူႈလၵ်ႉယႃႉႁႂ်ႈပႂ်ႉတိုၵ်းၶူဝ်း ၵူၼ်းဢမ်ႇသိုဝ်ႈဢမ်ႇယူဝ်း ၸၢင်ႈထိူမ်ပိူၼ်ႈ ပႃႈၼႃႈပိူၼ်ႈ ယႃႇပေလၢတ်ႈၵႂၢမ်းၶႅဝ်း မႅဝ်းဢမ်ႇထုၵ်ႇၸႂ်ၼူလႄႈၼႆႉ ၵႆႇၼၼ်ႉဢမ်ႇထုၵ်ႇၸႂ်ႁဵၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပီႈၼွင်ႉဢမျႃး ထဝ်ႈဝၢၼ်ႈထဝ်ႈၼႃး တီႈပႂ်ႉထႃႈထွမ်ႇယိၼ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ဢမ်ႇဝႃႈလႆႈထွမ်ႇယိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ ၸွႆႈၵၼ်မႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၽွၼ်းလီ ၶွင်ၶိူဝ်းတႆးႁဝ်း ၼင်ႇႁိုဝ်တေယူႇၸွမ်း ၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉ ႁဝ်းၶႃႈ တေငဝ်ႈၶိုၼ်ႈမႃးၵေႃႈ လႆႈဝူၺ်ႇမဵတ်ႉတႃႇ မင်ႇၵလႃႇ ပၼ်ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ႁႂ်ႈလႆႈႁူပ်ႉထူပ်း တၢင်းႁိူဝ်ႈႁိူင်းပိူင်းသႂ် ၶမ်ႈၼႂ် ဢမ်ႇလႆႈၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီ တီႈတေလႆႈပၼ်တၢင်းၶီတေႃႇၵၼ် ဢၼ်ဝႃႈၼၼ်ႉ ဝူၺ်ႇမဵတ်ႉတႃႇ မင်ႇၵလႃႇ ပၼ်ၵူႈၸဝ်ႈၵူႈပႃး ၸဵမ်ဢၼ်ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ယဝ်ႉၼႆလႄႈ ၶႅၼ်းတေႃႈ ႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ဝႆႈၽြႃးၸွမ်းၵၼ်သေလႄႈ ႁပ်ႉၶၢမ်ႇတုင်း သုင်းသွင်ႇဢဝ် ပိၼ်ႇၸသီႇလ ႁႃႈပႃးၸွမ်းၵၼ် ၵမ်ႇမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၵမ်ႇတီႇ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႈတီႈၶႃႈ။ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႈၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတႃႇ သႃႇထု ဢၼုမေႃးတၼႃႇ ၸွမ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ထဝ်ႈဝၢၼ်ႈထဝ်ႈၼႃး ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး လႆႈႁဵတ်းႁၢင်ႈသၢင်ႈပွင် ပွင်ၵၢၼ်လီ ၵွင်းမူးၵုသူဝ်ႇ ၸိမ်ႇမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ဝူၼ်ႉလီ ႁဵတ်းလီ လၢတ်ႈလီ သၢင်ႈပႃႇရမီႇၽွၼ်းလီဝႆႉ ၼႂ်းပၢၼ်ၵူၼ်း ၼႂ်းဝၼ်းသိၼ်ဝၼ်းၽြႃးလႄႈ လႆႈၵဵဝ်ႇၸႃး ဝႆႈၽြႃး ႁပ်ႉၶၢမ်ႇထုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၸၢတ်ႈလႄႈၵၢပ်ႈပၢၼ်ၵူၼ်း ႁႂ်ႈယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေး ၼမ်လိူင်တိူင်ႇၵၢဝ်ႇ သူးတွင်းတိူင်ႇလွင်ႈလႂ်ၵေႃႈ ၶမ်ႈၼႆႉ ႁႂ်ႈၸဝ်ႈလႆႈႁူပ်ႉထူပ်းထိုင်ၺႃး ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ မျႃႉထွၵ်ႈပၼ်တၢင်းယူႇလီမၢၵ်ႈမီးသေလႄႈ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ၵၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်းလႄႈ ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၼေႃႈ။ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းရေႇတီႇယူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉႁူင်းပွႆႇသဵင် ဝႅပ်ႉသၢႆႉ jiripankao.com တၢင်းလႅင်းယူႇထုပ်ႉၶႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်လႄႈ ပၢႆပေႃး ယွၼ်းသႃႇထု ဢၼုမေႃးတၼႃႇ ၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ ပၢၼ်ပဵၼ်ၵူၼ်း ဝၼ်းသိၼ်ဝၼ်းၽြႃး ၵဵဝ်ႇၸႃး ဝႄႈတၢင်းမိူၵ်ႈတၢင်းလိူင် ယိူၼ်ႉၼိူဝ်ႉယိူၼ်ႉပႃ ၵိၼ်ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉၵၼ်သေလႄႈ တၢင်းဝူၼ်ႉၼင်ႇႁိုဝ်တေလီ ၶတ်းၸႂ်ၶတ်းသီ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၶမ်ႈၼႂ်ဢၼ်ဝႃႈၼၼ်ႉၵေႃႈ တၢင်းဝူၼ်ႉမွင်ၸဝ်ႈမွင်ပႃးၵေႃႈ ဝူၼ်ႉလီ ႁဵတ်းလီ လၢတ်ႈလီ ႁူပ်ႉထူပ်းထိုၵ်ႇပၢၼ်လီ ၵွင်းမူးၵုသူဝ်ႇ ဢလူဝ်ႇ ပၢၼ်ပဵၼ်ၵူၼ်းၵေႃႈ လႆႈၸၢမ်ႇၸေႈၸိမ်ႇ ငိုၼ်းၶမ်း ႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉၵၼ်ယဝ်ႉ လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းထႅင်ႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တၢင်းလီၵေႃႈ ယႃႇႁိူတ်ႇယႃႇႁႂ်ႈႁႅင်ႈ ငိုၼ်းၶမ်းပိတ်ႉၸေးၵေႃႈ ႁႂ်ႈထႅင်ႈႁႂ်ႈထၢပ်ႇ ဢၢပ်ႈပၼ် ၽူႈလႆႈၵျၢင်ႉလီၵမ်လီ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼီႇ ဝၼ်းသဝ် တီႈ 7 ဢေႃႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 8 လွင်ႈ ၵၼ်တေႃႇတေႃႇၶႃႈ လိူၼ် 10 လွင်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးပွင်ၵၢၼ်လီ ၵွင်းမူးၵုသူဝ်ႇ ၸွမ်းၵၼ်ၼေႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းပွၵ်ႈတွင်ႉႁူႉလႄႈ သွၵ်ႈၵျႃႇသုၵ်းလႄႈ ပုတ်ႉ ပုတ်ႉလႄႈ သုၵ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈၼေႃႈ။ ယဝ်ႉၵေႃႈ လိူၼ် 10 ၼၼ်ႉ တေၵႂႃႇလပ်း ပဵၼ်လိူၼ်ၵူပ်ႉၼေႃႈ တေလႆႈလပ်းၵိၵ်ႈ တေၵႂႃႇလပ်း ၼႂ်းဝၼ်းၸၼီႇ ဝၼ်းသဝ် တီႈ 14 တေပဵၼ်လိူၼ် 10 လွင်ႈ 15 ၶမ်ႈ လိူၼ် 10 တေၵႂႃႇလပ်းဝၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 ၵေႃႈပွင်ႇဝႃႈ တေပဵၼ်လိူၼ် 11 မႂ်ႇ 1 ၶမ်ႈ ၶိုၼ်ႈ 1 ၶမ်ႈယဝ်ႉဢေႃႈ။ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉၶႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉဢေႃႈ။ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တႃႇတီႈတေၸႃႉႁႅၵ်ႈထႆၼႃး သွမ်ႈၼႃး ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်ၶႃႈ မိူဝ်ႈၼႆႉ ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းသိၼ်ဝၼ်းၽြႃးပႃး ပၢႆပေႃးတိုၵ်ႉယူႇၼႂ်းဝႃႇပႃး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းလႃးလႃး။ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼႃႇ မွင်ၵေႃႉလုၵ်ႈလၢင်းတႄႇၼႃႈႁိူၼ်း ပဵၼ်ၶူၺ်ပဵၼ်ပႂ်ႉပိူၼ်ႈၼႃႇ ပေႃႈမႄႈလႆႈလူႉႁၢႆတၢႆပႅတ်ႈ မၼ်းမီးမႃးယဝ်ႉလူး ပီႈၼွင်ႉႁဝ်းၶႃႈ။ မၼ်းမီးမႃးတင်းၼမ်ၼႆလႄႈ ပူႇႁဝ်းၼၢႆးႁဝ်း ထိုင်လႆႈၶုၵ်းၶူၼ်ႉဝူၼ်ႉဝႆႉ တႅမ်ႈဝႆႉပဵၼ်ၼႂ်းပပ်ႉ ၶပ်ႉဝႆႉပဵၼ်တၢင်းၵျၢင်ႉလီၵမ်လီပၼ်ႁဝ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မႃးပိုၼ်ၽႄႈပျႃးၼႄပၼ်ၵၼ် ၼင်ႇႁိုဝ်တၢင်းၵျၢင်ႉလီၵမ်လီ တၢင်းဝူၼ်ႉလီႁဵတ်းလီ ပႃႇရမီႇ တီႈႁဝ်းမေႃႁဵတ်းႁၢင်ႈသၢင်ႈပွင်ပၢၼ်ၵူၼ်း တေယူႇၸွမ်းၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႇ။ ၵျၢင်ႉလီၵမ်လီ ပဵၼ်ပုၼ်ႈၽွၼ်းလီၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵူမ်ႈၵွမ်ႈၼွမ်းဝႆႈ လႆႈၵျၢင်ႉလႆႈၵမ်လႆႈၼပ်ႉယမ်ယဝ်ႉ မၼ်းတေမီးတၢင်းၶိုၼ်ႈယႂ်ႇ တေမီးတၢင်းမၼ်ႈၵိုမ်းပၢၼ်ႁဝ်းမဝ်ႇၵႃႈ။ မီးလုၵ်ႈမီးလၢင်း မီးလုၵ်ႈမီးလၢၼ် မႃးသိုပ်ႇသၢၼ်တိုဝ်းၵမ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးႁဝ်းထႅင်ႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၸိူဝ်းၸႃႉဝႃႇသၼႃႇပိူၼ်ႈ ထိုၵ်ႈၵုသူဝ်ႇပိူၼ်ႈ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွင်ႇႁၼ်ၶႃႈ ဢမ်ႇမီးတၢင်းၵျၢင်ႉၵမ်ဢီႈသင်သေမဵဝ်း ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် မိူၵ်ႈမိူၵ်ႈလိူင်ႇလိူင်ႇ ႁိူင်ႈႁိူင်ႈၵိူင်ႇၵိူင်ႇ ဢဝ်ၵမ်ၵိလေႇသႃႇ တၼ်ႇႁႃႇ လေႃးၽ ပဵၼ်ယႂ်ႇဝႃႈ ႁဵတ်းၵႂႃႇႁဵတ်းမႃး ပဵၼ်ဢၼ်လူႉသုမ်းပႅတ်ႈတင်းသဵင်ႈ မၼ်းၵေႃႈမီးမႃးတင်းၼမ်ၼေႃႈ။ တီႈလႆႈပိုၼ်ၽႄႈပၼ်ၼႆႉၵေႃႈ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈလႆႈထွမ်ႇငိၼ်း လူတူၺ်းၽတ်းႁေႃးထွမ်ႇငိၼ်းမႅၼ်ႈ လႆႈၵျၢင်ႉလီၵမ်လီသေလႄႈ ႁူပ်ႉထူပ်းတၢင်းႁိူင်းပိူင်သႂ်ပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းမိူဝ်ႈၼႆႉၼေႃႈ ဢမ်ႇလီတႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႈလၢႆႈ မိူဝ်ႈၼႆႉ တေၸႃႉသိုဝ်ႉသတ်းလဵင်ႉ ပဵၼ်ပုၼ်ႈၽွၼ်းလီၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ႇ တႃႇလီငိူင်ႉဝႄႈၵေႃႈ ပဵတ်းမဵဝ်းလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶပ်ႉၶူဝ်းၵုၼ်ႇမႂ်ႇ ၵုၼ်ႇဢၼ်လႂ်တီႈမၼ်းပႆႇလႆႈၶၢႆႁေပွၵ်ႈ ၸႃႉၸိူဝ်းၼႆႉ ဢဝ်သုတ်ႉဢဝ်ၶၢႆၶႃႈ မိူဝ်ႈၼႆႉ။ ၶႂၼ်ၽႂ်ပၢႆ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵျေးၸႃးပေႃးတႃႇတီႈတေၽုၵ်ႇသွမ်ႈတႄႉ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇ ပႃး 16 လႅမ်ႈ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်လႆႈလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပူႇၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉဝဵင်းၵဵင်းမႆႇ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈႁဵတ်းဝႆႉထႃႈ တေဢဝ်ၼႆႉၵႂႃႇၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်တေလႆႈၸၢမ်းၸေႉၸိမ်ႇ ပႃႇရမီႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႆႈၵႂႃႇၵၢၼ်ၵႂႃႇၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇလႄႈ လႆႈၵႂႃႇပူႇၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် တီႈပဵၼ်ပၢၼ်ႉၽိုၼ်လႅင်လႅင် တမ်းဝႆႉယူႇၼၼ်ႉၼႃႇ ပဵၼ်တႅဝ်းပဵၼ်တႅဝ်းၼႃႇ ပီႈၼွင်ႉႁဝ်းၶႃႈ။ လုၵ်းၼၼ်ႉ ႁွင်ႈၼၼ်ႉ တီႈၼၼ်ႈတီႈလဵဝ်ၶႃႈ တၢင်းၼႂ်ပုၼ်ႉ ဢမ်ႇၸႂ်ႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈဢေႃႈ ၵႂႃႇၼႂ်းဝဵင်းလမ်းပုၼ်းၶႃႈဢေႃႈၼေႃႈ။ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵၢႆႇ ပူႇၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်ႉတွၼ်းႁဝ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၸီးပွႆးယေးတီႈၵႂၢင်ႈယႂ်ႇ မွင်ၵေႃႉသႂ်ႇၵႂႃႇသႂ်ႇမႃးၵေႃႈ လႆႈၸူၵ်ႈလၢပ်ႈၵၼ်တင်းၼမ် လႆႈႁူဝ်သွင်းႁူဝ်သႅၼ်ႁူဝ်လၢၼ်ႉၵၼ်ၵေႃႈ မီးမႃးတင်းၼမ်ယဝ်ႉ။ မွင်ၵေႃႉသူးတွင်းတိူင်ႇ တႃႇတီႈတေလႆႈႁူပ်ႉထူပ်းၼႃႈၵၢၼ်လီ တႃႇတီႈတေလႆႈပူၼ်ႉတၢင်းၶီ တၢင်းယၢပ်ႇ တၢင်းၵိၼ်းၶွင်တူဝ်ၸဝ်ႈၵဝ်ႇ ပိူၼ်ႈၵေႃႈပူႇၸေႃႇၵူဝ်းၵၢႆႇတႆႈၵၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ၼႂ်းဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈဝၢင်းၸဝ်ႈမႄႈ ၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၼေႃႈ။ လပ်းၽွႆးၵေႃႈ ၶိုင်ပွင်ပၼ်ယဝ်ႉ၊ ၽယွင်းဝႃႇၸႃႇသထေးၵေႃႈ ၶိုင်ပွင်ပၼ်ယဝ်ႉ၊ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈလႄႈၵမ်တႅမ်ႈၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၶိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 10 လွင်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈလႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေဢဝ်ၾႆးၸပ်းတဵၼ်းတႆႈလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 လိူၼ် 10 လွင်ႈ 9 ၶမ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 9 လိူၼ် 10 လွင်ႈ 10 ၶမ်ႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 10 လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၵျႃႇသပတေး ဝၼ်းၽတ်း တီႈ 12 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵိုတ်းထႅင်ႈ 4 ဝၼ်းၵႃႈၼၼ်ႉၵူၺ်း။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 လွင်ႈ ၵွပ်ႈပိူဝ်ႈဝႃႈ လိူၼ် 10 တေၵႂႃႇလပ်းၼႂ်းဝၼ်းၸၼေႇ ဝၼ်းသဝ် တီႈ 14 တေပဵၼ်လိူၼ် 10 လွင်ႈ 15 ၶမ်ႈ ပေႃးပဵၼ်လိူၼ်လပ်း ၸၢမ်ႇထုင်းတၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ၽၢႆႇပီႈၼွင်ႉတႆးႁဝ်းၶႃႈ ၼပ်ႉယမ်ၵၼ်မႃး ၵူဝ်းၵႂၢႆႇၵၼ်မႃး ႁူဝ်ပွင်းပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ပေႃးပဵၼ်လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ဢမ်ႇဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေးဝႃႈ တေၸႃႉ ဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉဢွၵ်ႇၵႂႃႇၵႃႉမိူင်းၵႆ ၶႂၢၵ်ႈတၢင်းမၢၵ်ႈမီးဝႃႈ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးဝႃႈ ၸႃႉၸိူဝ်းၼႆႉ လိူၼ်လပ်းပိူၼ်ႈလႄႉၵၼ်ၶႃႈ ၶိူဝ်းတႆးႁဝ်း။ ၵူၺ်းၼႃႇဝႃႈ တီႈပိူၼ်ႈလႄႉၵၼ်ၵေႃႈ လႄႉၵၼ်လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ ၼႂ်းဝၼ်းလိူၼ်လပ်း ၵွပ်ႈပိူဝ်ႈဝႃႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၼႂ်းၵမ်ႇၽႃႇလေႃးၵ မီးတင်းၵူၼ်းလီ မီးတင်းၵူၼ်းႁၢႆႉ မီးတင်းလွင်ႈလီ မီးတင်းလွင်ႈၸႃႉ ၸႃႉၸိူဝ်းၼႆႉလူး။ မွင်ၵေႃႉၵႂႃႇၽႃႇသႂ်ႇဢတၢတ်ႈပိူၼ်ႈဝႃႈ မွင်ၵေႃႉၵဵဝ်ႇဢၼ်ၵဵဝ်ႇပိူဝ်ႉဝႃႈ မွင်ၵေႃႉပိူၼ်ႈႁဵတ်းဢၸုၼ်းသႂ်ႇ ၵႂႃႇၺႃးသႂ်ႇသၢႆလမ် ပိူၼ်ႈႁဵတ်းႁႂ်ႈဢဝ်ႁဝ်း ႁႂ်ႈယွင်ႇႁႂ်ႈဝႃႈႁႂ်ႈလႆႈဝႃႈ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ပိူၼ်ႈၶႂ်ႈလႆႈႁဝ်း ႁဝ်းဢမ်ႇၶႂ်ႈလႆႈပိူၼ်ႈ ပိူၼ်ႈၵေႃႈဢဵၼ်းဢၢၼ်းတီႈတေႁဵတ်းႁႂ်ႈလႆႈ ႁႂ်ႈႁဝ်းလႆႈသုမ်းပၢၼ်သၢဝ်ပၢၼ်မၢဝ်ႇ ႁႂ်ႈႁဝ်းလႆႈသုမ်းဢုၵ်ႉၸႃႇပိၵ်ႉၸေး ၸႃႉၸိူဝ်းၼႆႉ ၼႂ်းၵမ်ႇၽႃႇလေႃးၵ ထႅင်ႈၽၢႆႇၼိုင်ႈ ၸိူဝ်းၸႃႉပိူၼ်ႈပွင်ႇၸႂ်တၢင်းၵျၢင်ႉလီၵမ်လီသေလႄႈ ဢမ်ႇပွင်ႇၸႂ်ဝႃႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တေမီးဝႆႉတၢင်းၵျၢင်ႉလီၵမ်လီၼင်ႇႁိုဝ်။ ပိူၼ်ႈၵေႃႈတေၶႂ်ႈမၢပ်ႇၶႂ်ႈမႂ်းဢဝ်ၼႄႇ။ လႅၼ်ႈၵႂႃႇႁႃသြႃႇ ၸိူဝ်းၸႃႉပိူၼ်ႈပႆႇပွင်ႇၸႂ်တၢင်းပဵၼ်ၵူၼ်းၼႄႇ ၵႂႃႇၸၢင်ႈႁႂ်ႈပိူၼ်ႈႁဵတ်းႁၢင်ႈႁဝ်း ႁႂ်ႈႁဝ်းလႆႈၵဝ်းၵၼ်ပႅတ်ႈလၢႆ ယွင်ႇဝႃႈ ၵွပ်ႈပိူဝ်ႈပဵၼ်တၢင်းပဵၼ်ယူႇၼႂ်းၵမ်ႇၽႃႇလေႃးၵ လႆႈသုမ်းႁိူၼ်းသုမ်းယေး သုမ်းပိတ်ႉၸေး သုမ်းၼႃႈၵၢၼ် သုမ်းၼႃႈႁိူၼ်းတႃယေး ၽူဝ်မေးလႄႈ တႅၵ်ႇယၢႆႈယုင်ႈယၢႆႈတေႃႇၵၼ် ၸႃႉၸိူဝ်းၼႆႉ မွင်ၵေႃႉတၢၼ်ႇလီပဵၼ်ၼႃႇ လူႉႁၢႆတၢႆပႅတ်ႈၵၼ်ၼႄႇ ၼႃႈႁိူၼ်းတႃယေးတၢၼ်ႇလီတႅၵ်ႇယၢႆႈယုင်ႈယၢႆႈ ၼႃႈၵၢၼ်တၢၼ်ႇလီလူႉသုမ်းၼႄႇ လႆႈလူင်းဢလၢင်းဢီႈသင် ဢမ်ႇတၢၼ်ႇလီသုမ်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ လိူၼ်လပ်းပိူၼ်ႈထိုင်လႄႉၵၼ် ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် လႄႉၵၼ်ၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ်လပ်း လိူၼ် 10 တေလပ်းဝၼ်းၸၼေႇ ဝၼ်းသဝ် တီႈ 14 ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈၼွင်တႃႉမႆႈၸႂ်ၸွမ်းၼႃႇသေပိူၼ်ႈၼၼ်ႉၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ထိုင်ၽွင်းယၢမ်းၼမ်ႉၵၢမ်ႇၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉၼႆလႄႈ တၢၼ်ႇလီတၢႆသဵင်ႈၵမ်သုတ်း မုၼ်မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ၼမ်ႉၵၢမ်ႇၵျူဝ်ႇၸတႃႇႁဝ်း တေႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ႁႂ်ႈလႆႈပႂ်ႉထႃႈႁၼ်လုၵ်ႈၶူၺ်လုၵ်ႈပႂ်ႉ ႁၼ်လႆႈႁၼ်ၼႃႈလုၵ်ႈလၢင်းလုၵ်ႈလၢၼ် တႃႇတီႈတေမႃးသိုပ်ႇသၢၼ်ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁိူၼ်းယေးႁဝ်းၵႂႃႇၼႃႈ ၼင်ႇႁိုဝ်ၶိူဝ်းပေႃႈၶိူဝ်းမႄႈ ၶိူဝ်းပူႇၶိူဝ်းၼၢႆး ယိင်းလႄႈၸၢႆးၶိူဝ်းတႆးႁဝ်း တေဢမ်ႇႁူင်းတေဢမ်ႇႁၢႆ တေဢမ်ႇဝွတ်ႈတေဢမ်ႇဝၢႆး ယိင်းၸၢႆးၶိူဝ်းတႆးႁဝ်း မေႃႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်း မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆးၵႂႃႇသေလႄႈ ၶိူဝ်းတႆးႁဝ်းယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၸွမ်းပိူၼ်ႈ တႆႈလွႆးပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 14 ၵၼ်ၼႆၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပၢႆဢမ်ႇပေႃး ပေႃႈလဵင်ႉမႄႈလဵင်ႉၶႃႈ ပႅၵ်ႇသမ်ႇဝႃႈ လႆႈမႃးႁူဝ်သွင်ႁူဝ်သႅၼ်ႁူဝ်လၢၼ်ႉၵေႃႈယဝ်ႉ ၸိူဝ်ႉၸႃႉပိူၼ်ႈၶိုၼ်ႈယႂ်ႇမၼ်ႈၵိုမ်း လႆႈၸၢမ်ႇၸေးၸိမ်ႇငိုၼ်းၶမ်း ပိတ်ႉၸေးတၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တၢင်းလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၶွင်ပိူၼ်ႈ ပိူၼ်ႈပုၵ်ႉၸေႃႇတႆႈပႅတ်ႈၵူႈလိူၼ်ၶႃႈ။ လိူၼ်လပ်းၵေႃႈတႆႈပႅတ်ႈ လိူၼ်မူၼ်းၵေႃႈတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ ၵွပ်ႈပီႈႁင်လႃႇ ၵွပ်ႈပိူဝ်ႈဝႃႈ တၢင်းၶိုၼ်ႈယႂ်ႇမၼ်ႈၵိုမ်းပိူၼ်ႈၼၼ်ႉ ၼင်ႇႁိုဝ်တေဢမ်ႇႁူင်ႈတေဢမ်ႇႁၢႆ ၼင်ႇႁိုဝ်တေဢမ်ႇယုပ်ႈယွမ်း ပိူၼ်ႈထိုင်လႆႈပုၵ်ႈၸေႃႇယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၼေႃႈ။ မိူဝ်ႈၼႆႉပိူၼ်ႈၵေႃႈၵႂႃႇပုၵ်ႈၸေႃႇၵၼ်ယဝ်ႉ ယဝ်ႉၵေႃႈၸိူဝ်းၸႃႉ တေၵႂႃႇဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းမိူဝ်ႈၽုၵ်ႈၵေႃႈ လႆႈတွင်ႈထၢမ်ဢုပ်ႇဢူဝ်း သပ်းလႅင်းၼႄပၼ်ယဝ်ႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ မႄႈလိမ်းမႄႈတႅင်ၼေႃႈ။ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ ၽႆးလႅင်ၽႅပ်ႉမႅပ်ႈ တီႈၵျေႃႇလႄးၼႆလႄႈ ပူၼ်ႉတၢင်းၽႄတီႈၵျေႃႇလႄး တီႈၽႆးလႅင်ၽႅပ်ႉမႅပ်ႈၵႂႃႇယဝ်ႉ တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၼေႃႈ ၶွင်တႄႉတႄႉၶႃႈ။ တဵၼ်းၼိုင်ႈၸုမ်ႇၵေႃႈ တေလႆႈတဵၼ်းသွင်လႅမ်ႈ ယဝ်ႉၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်းဢေႃႈ။ ယဝ်ႉၵေႃႈ ဢဝ်ၶဝ်ႈသိမ်ႇဝႃႇသၢမ်လိူၼ် ၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႇၸႂ်ယဝ်ႉ ၸင်ႇၵွႆႈႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇ လႆႈဢၢပ်ႇလွႆးၵျူဝ်ႇ ၵျူဝ်ႇပိူဝ်ႇပႅတ်ႈ ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇတီႈလႂ် ၶွင်တႄႉတႄႉ ၶျွင်းတူၺ်းၼႂ်းထူင်ပႃးၶႃႈၼေႃႈ။ ႁဝ်းပုၵ်ႈၸေႃႇတဵၼ်းၼိုင်ႈၸုမ်ႇၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပႃး ၼိုင်ႈၸုမ်ႇ ပီႈၼွင်ႉႁဝ်းၶႃႈ။ ႁဝ်းၽဝ်ၽႆးၸေႈၼမ်ႉ တႃႇတီႈတေၽွၵ်ႈၽႅတ်ႈယွၼ်းၵၼ်ႇတေႃး တႃႇတီႈတေဢဝ်ဢၢပ်ႇ လွႆးၵျူဝ်ႇ ၵျူဝ်ႇပိူဝ်ႇပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းၶျႆးပရႃႇၵၢၼ် မိူင်းၽၢင်ဢွၵ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းဢေႃႈ။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းလၢဝ် ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းၶုၼ်ယူမ်း မႄႈႁွင်ႈသွၼ်ၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 ဝၼ်းမိူဝ်ႈၽုၵ်ႈ တၼင်းလႃႇ ဝၼ်းၸၼ်တီႈ 9 ၵျႃႇသပတေး ဝၼ်းၽတ်းတီႈ 12 ၵိုတ်းထႅင်ႈ 3 ဝၼ်းၵႃႈၼၼ်ႉၵူၺ်း။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဢွၼ်တၢင်းတီႈႁဝ်းတေသိုဝ်ႉၵေႃႈ ၸႅတ်ႈၸေးဝႃႈ ႁဝ်းပဵၼ်ၵူၼ်းလုၵ်ႈဝၼ်းႁႅင် ၼႂ်းၸဵတ်းလုၵ်ႈဝၼ်းပႅတ်ႇ ယႃႇႁူႉၶႃႈ။ ပေႃးႁဝ်းႁူႉလုၵ်ႈဝၼ်းႁဝ်းယဝ်ႉၵေႃႈဝႃႈ လုၵ်ႈဝၼ်းႁဝ်းၼႆႉ တေထုၵ်ႇသီႁင်ၼေႃႈ ဢမ်ႇတၢၼ်ႇလီထုၵ်ႇသီႁင်ၼေႃႈ တၢၼ်ႇလီဝႄႈသီႁင်ၼေႃႈ တၢၼ်ႇလီလိူၵ်ႈၸႂ်ႉသီႁင်ၼေႃႈ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ။ မီးငိုၼ်းၶမ်းယဝ်ႉ လႆႈတႅပ်းတတ်းၸႂ်သိုဝ်ႉလူတ်ႉလႃးၵႃးၶီႇမႃး မၼ်းပဵၼ်ၶိူင်ႈၸၢၵ်ႈ ၼင်ႇႁိုဝ်တေဢမ်ႇပႃးႁဝ်းၵႂႃႇ လႆႈလူႉလႆႈသုမ်းၵႂႃႇ ၶိတ်းတူၵ်းႁူၺ်ႈတူၵ်းလွႆ လႆႈၵႂႃႇၸွမ်းယေႃႇၸွမ်းမၢပ်ႇၸွမ်းမႂ်ၵၼ်ယူႇတႃႇသေႇ။ ၸႃႉၸိူဝ်းၼႆႉ တၢင်းတေၸႃႉသိုဝ်ႉ ပီႈၼွင်ႉတႆးႁဝ်း ပိူၼ်ႈၵေႃႈလိူၵ်ႈတူၺ်းဝႃႈ သီၼၼ်ႉ ၼင်ႇႁိုဝ်မၼ်းတေၵမ်ႉထွၵ်ႈၵၼ်တင်းလုၵ်ႈဝၼ်းႁဝ်း တီႈပဵၼ်ၸဝ်ႈၶွင်ၵေႃႉတီႈပဵၼ်ၵူၼ်းၸႂ်ႉ ယဝ်ႉၵေႃႈ တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်းလႆႈယဝ်ႉ ပိူၼ်ႈၵေႃႈတေလႆႈတူၺ်းၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ပိူၼ်ႈၵေႃႈငိူင်ႉဝႄႈဝၼ်းပႅတ်ႇပႃး ပဵၼ်ၼင်ႇၼႆၶႃႈ။ မိူၼ်ၼင်ႇၵူၼ်းဝၼ်းၸၼေႇဝၼ်းသဝ်ၼႆႉၼေႃႈ ပိူၼ်ႈလႄႇၵၼ်ငိူင်ႉဝႄႈသီၶဵဝ်လႄႈပိူၵ်ႇမၢၵ်ႇၸွၵ်း ဢမ်ႇဝႃႈႁဵတ်းႁၢင်ႈႁဵတ်းၽၢင်ၵေႃႈယဝ်ႉ သီလူတ်ႉလႃးၵႃးၶီႇ သီႁိူၼ်းသီယေးၵေႃႈယဝ်ႉ သီထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းပိတ်ႉၸေးငိုၼ်းၶမ်း လႄႇၵၼ်ငိူင်ႉဝႄႈၶႃႈ သီၶဵဝ်လႄႈပိူၵ်ႇမၢၵ်ႇၸွၵ်း။ ၵူၼ်းဝၼ်းၸၼေႇဝၼ်းသဝ် ဢၼ်ဢမ်ႇၼၢတ်ႈဝႃႇသၼႃႇတေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီမူၼ်ႇထဝ်ႈ မူၼ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထွင် တီႈႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ လႄႇၵၼ်ၸႂ်ႉသုင်းသွင်ႇၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇသီလႅင် သီၶွင်ႇ သီၶမ်း သီလိူင်ဢေႃႈ။ ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းၸၼေႇဝၼ်းသဝ် မႄႈလဵင်ႉတၢင်းပဵင်းလူင်ၶႃႈ။ ဢၼ်ၼႆႉပိူၼ်ႈပွင်ႇၸႂ်လီ ထွမ်ႇၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်မိူင်းငၢႆး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသဵၼ်ႈတၢင်းလူင်ဝဵင်းမိူင်းငၢႆး။ ပေႃးလုၵ်ႉၵဵင်းလၢဝ်ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢႃးၵူဝ်းၵႂႃႇၼွၵ်ႈဝဵင်းၵဵင်းလၢဝ် ဢိတ်းလဵဝ်ၵူၺ်းၶႃႈ ဢမ်ႇၵႆၼေႃႈ။ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၼေႃႈ ဝဵင်းႁႅင်ပဵင်းလူင် လၵ်းတႅင်ႇ ပူႇၸေႃႇတီႈပဵင်းလူင်ၶႃႈ တီႈသႅင်ၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ၵႂႃႇတီႈသႅင်ႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပตท. သႅင်ယႂ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်းဝၼ်းၸၼေႇၼၼ်ႉ တႃႇတီႈတေသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇထူဝ်းၶႄႉၵၼ်ၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ၵၢင်ၶိုၼ်းယႃႇႁူႉဢေႃႈ။ ၼႂ်းဝၼ်းပွၵ်ႉတႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဢမ်ႇၼၼ် ဝၢႆး 6 မူင်းၵၢင်ၶမ်ႈ ၼႂ်းသွင်ၶိင်ႇၼႆႉ ၶႅမ်ႉလီၼႃႇၶႃႈ။ ဝႃႇသၼႃႇႁဝ်းတေထိုၵ်း ၵုသူဝ်ႇႁဝ်းတေထိုင် ၶိုင်ပွင်သူးတွင်းထိုင်လွင်ႈလႂ် တေလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၶွင်ႁဝ်းၶႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ လႄႇၵၼ်ငိူင်ႉဝႄႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸႃႉၸိူဝ်းၼႆႉ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ မႄႈလဵင်ႉတင်း မႄႈသူၺ် ပေႃႈလဵင်ႉတင်း လွႆဝႃးဝီး ပွင်ႇၸႂ်လီၶႃႈ ပိူၼ်ႈၵျၢင်ႉလီၵမ်လီ ပႃႇရမီႇႁိူဝ်ႈႁိူင်းယဝ်ႉ ဝႃႇသၼႃႇထိုၵ်း လႆႈပဵၼ်ၸဝ်ႈၶွင်သူၼ်ၼဵင်ႈ ၸဝ်ႈၶွင်သူၼ်ၵႃႇၽီႇ တီႈၽဵဝ်ႈသဵၼ်ႈတၢင်း ၶိုၵ်ႉၶႅမ်ႉလီၼႃႇ ပေႃႈၸေးလေး ၸူမ်းၸွမ်းၶႃႈ။ ပိူၼ်ႈၵႂႃႇပူႇၸေႃႇၵၼ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်း မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 10 လွင်ႈ 8 ၶမ်ႈၼႆလႄႈ ႁဝ်းၶႃႈၵဵဝ်ႇၸႃႇၼင်ႇႁိုဝ် ၵႃႇယ ဝၸီႇ မၼေႃးၵၢမ်ႇ မၼေႃးၵၢမ်ႇၶွင်ပီႈၼွင်ႉတႆး ၸႂ်ပီႈၼွင်ႉတႆး မၵ်ႉဢွၵ်းဢေႃပီႈၼွင်ႉတႆး တၢင်းဝူၼ်ႉၼင်ႇႁိုဝ်တေလီ တၢင်းႁဵတ်းၼင်ႇႁိုဝ်တေလီ တၢင်းလၢတ်ႈၼင်ႇႁိုဝ်တေလီ တၢင်းၶီႇၼင်ႇႁိုဝ်တေၸဵဝ်းယၢၼ် တၢင်းၽၢၼ်ၼင်ႇႁိုဝ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေလႆႈၸဵဝ်းၶွႆႈ ၸွႆႈပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးပိင်ႇၺႃႇၺၢၼ်ႇတီႈသုင်သုတ်း မီးဝူတ်ႈၵၢမ်ႇလီတီႈသုင်သုတ်း ၵေႃႈတီႈတႄႇတီႈတူဝ်ၽႂ်ၸႂ်မၼ်းၼႆလႄႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွႆႈၵၼ်လွတ်ႈထမ်ႇမသၵ်ႉၵျႃႇ ဝႃႇၸႃႇႁႂ်ႈပဵၼ်မင်ႇၵလႃႇ သူပ်းမေႃဢႃႇ ၼႃႈမေႃယုမ်ႉ မေႃဢေႃမေႃၶႃႈ မေႃယုမ်ႉမေႃလၢတ်ႈၵၼ် ၵူႈၸဝ်ႈၵူႈပႃးၼႆလႄႈ ၸွႆႈၵၼ်လွတ်ႈထမ်ႇမသၵ်ႉၵျႃႇ ၸွမ်းၵၼ်ဢိတ်းဢွၼ်ႇသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸင်ႇၼႆ ႁဝ်းႁႃး မီးမႃးပိူင်လႂ် ၶိူင်ႈလူႇတွင်းတၢၼ်း ဢၢင်ႈဢၢၼ်းပီၼႂ်း ပုတ်ႉထၽလ ၽုင်ဢဢုသႃႇ မႁႃႇတုင်ႇ ဢလုင်းၶိူင်ႈတူဝ်သႂ် တႃႇၼႁဝ်းႁႃး မီးမႃးလၢႆပိူင် တဵၼ်းမွၵ်ႇၼမ်ႉၾႆး ႁႂ်ႈဝႆႉလႅင်လိူင် ၸႂ်မႁႃႇတုင်ႇ ဢလုင်းၵူႈပိူင် မျၢတ်ႈၽလ ၽုင်ဢသႂ်သိူင်ႁိူင်း လႆႈလူႇလႆႈတၢၼ်း ၸိုင်ႈသၢၼ်ဢုသႃႇ ဢၵျူဝ်းႁဝ်းၶႃႈ ဢမ်ႇဝႃႈတူဝ်ၽႂ် ၸဵဝ်းႁၼ်တြႃး ဝၼ်းမႃးၼမ်လႄႈ မီးဢၵျူဝ်း ၶိုၼ်ႈတူဝ်ၶမ်ႈဝၼ်းၼႃႈ ၵႃႈၸႂ်သိူဝ်းယၢဝ်း ၵူႈၶၢဝ်းလီပဵၼ် ၼိပ်ႉပၢၼ်ႇႁူင်ႁၢင်ႈ လွတ်ႈၵၢင်ၶီႈၶဵၼ် ႁႂ်ႈလႆႈမိူဝ်ႈသဝ်း ပူၼ်ႉမဝ်လီယဵၼ် ၼိပ်ႉပႃႇၼ တုၵ်ႉၶ လွတ်ႈၽေးၶဵၼ်။ သႃႇထု သႃႇထု သႃႇထု။ ထမ်ႇမတြႃး ႁေႃးမႃးၼိပ်ႉပၢၼ်ႇ ယဝ်ႉတေႃႇလီငၢမ်း ၵပ်းတမ်းၽႂ်ၶၼ် တီႈသၢင်ႈတင်ႈၸိူဝ်ႉ မူၼ်ႈသိူဝ်းၸႂ်ၵၼ် ၵျႃႉၶိုၼ်းမိူဝ်း ၸူမ်းသိူဝ်းႁွတ်ႈမႃးပၢင်ႇ ႁဝ်းၶႃႈတင်ႈၸိူဝ်ႉ မွင်ၵိူဝ်ၼမ်ၼႃႇ ႁႃႁွတ်ႈ ၽူႈပုင်ႇၺႃႇ ၸၢတ်ႈၼႃႈပၢၼ်လိုၼ်း ႁႂ်ႈတိုၼ်ႇပျေႃႇယႃႇ ၼိပ်ႉပႃႇၼႃႇ တွၼ်ႈၵျႃႉၸိုင်ႈၶေႇမႃႇ တႃႇၼတႃႇလႃႇ ႁေႃႈမႃးၼမ်လႄႈ ၶိူင်ႈလူႇၶေႃးတၢၼ်း ဢဵၼ်ဢၢၼ်းၵၢင်ၸႂ် သီႇလၵမ်ႇၵျၢင်ႇ ၵူႈၼႃႈၶုၼ်လႂ် မုၼ်သိူဝ်းယၢဝ်း ၽူႈၶဝ်ၸိုင်ႈသၢၼ်သႂ် ၽႃႇဝၼႃႇပႃႇ ဝၢႆးမႃးတဵမ်လီ ၼိပ်ႉပၢၼ်ႇႁူင်ႁၢင်ႈ လွတ်ႈၵၢင်ႈၶဵၼ်ၶီ ႁႂ်ႈမိူဝ်းသိူဝ်းယၢဝ်း ပူၼ်ႉမဝ်းယၢၼ်ၼီ မျၢတ်ႈပုတ်ႉထေႃး လွတ်ႈႁေႃးမႅင်ႇၵူၼ်းၽီ ဢီႈသင်တင်းၸုမ်း ၸူးလုမ်းၼမ်ၼႃႇ ထမ်ႇမတြႃး ၵျူဝ်းၸႃးႁွမ်ႁႃ ဢွၼ်ၵၼ်ၶိုၼ်ႈမိူဝ်း မုၼ်သိူဝ်းပျေႃႇယႃႇ ၽွမ်ႉသႃႇထု ဢၼုမေႃးတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ယွၼ်းသႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၼေႃႈ တီႈလႆႈသျႄးပၼ်လႄႈ လႆႈလွတ်ႈထမ်ႇမသၵျႃးၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆးၶႃႈ တီႈလႆႈတွင်ႈထၢမ်ၵၼ် ၸိူဝ်းၸႃႉပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႉ ပီႈၼွင်ႉႁဝ်းၶႃႈ မႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ်ဢေႃႈ သၢမ်ၸဵင်ႇၶမ်း ၸႃႉၸိူဝ်းၼႆႉၼေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆးၶႃႈၼေႃႈ ပႃႇၵေႃႇလမ် ပႃႇၵေႃႇတႆႈယႂ်ႇ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဢိူင်ႇဝဵင်းၶျႆးၶႃႈ ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶႃႈၼေႃႈ။ ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇယဝ်ႉ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၼၢမ်ႇၵၢမ်ႇဢူၼ်ပိူဝ်ႉ ၸိူဝ်းၸႃႉမီးဢႃႇယုဝႃႇသၢၵ်ႈ ၸိူဝ်းၸႃႉၵိူတ်ႇပီၵႆႇၼေႃႈ ၼႃႇသေပိူၼ်ႈ တိုၵ်ႉဢႃႇယုဝႃႇသၢၵ်ႈလႆႈ 6 ပီ 18 ပီ 30 ပီ 42 ပီ 54 ပီ 66 ပီ 78 ပီၶႃႈ။ ၸႃႉၸိူဝ်းၼႆႉၵေႃႈ ပွင်ႇဝႃႈ ၼႂ်းပီၼႆႉ ပဵၼ်ပီမႃႉၶမ်ႈ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းၵိူတ်ႇပီၵႆႇ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉၵိူတ်ႇပီပၢင်တၢႆးၵေႃႈ ၼင်ႇပၢတ်ႈဢႃႇယုဝႃႇသၢၵ်ႈ တိုၵ်ႉလႆႈ 12 ပီ 24 ပီ 36 ပီ 48 ပီ 60 ပီ 72 ပီ 84 ပီၶႃႈ။ ဢၼ်ၼႆႉၵွပ်ႈပိူဝ်ႈဝႃႈ ပဵၼ်ၵူၼ်းၵိူတ်ႇပီပၢင်တၢႆး။ ၵေႃႉၵိူတ်ႇပီၼူ ဢႃႇယုဝႃႇသၢၵ်ႈ တိုၵ်ႉလႆႈ 3 ပီ 15 ပီ 27 ပီ 39 ပီ 51 ပီ 63 ပီ 75 ပီ 87 ပီ ၸႃႉၸိူဝ်းၼႆႉ ပဵၼ်ပီမႃႉၶမ်ႈ ထိုင်ၽွင်းယၢမ်း ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႉၶႃႈ။ ၵေႃႉၵိူတ်ႇပီမႃႉၼေႃႈ ၵေႃႉၵိူတ်ႇပီမႃႉ ၼင်ႇပၢတ်ႈဢႃႇယုဝႃႇသၢၵ်ႈ တိုၵ်ႉလႆႈ 9 ပီ 21 ပီ 33 ပီ 45 ပီ 57 ပီ 69 ပီ 81 ပီ ၸၢတ်ႈၸိူဝ်းၼႆႉ ၵိူတ်ႇပီမႃႉၼႆလႄႈ ယဝ်ႉၵေႃႈ ၵူၼ်းလုၵ်ႈဝၼ်းဢင်းၵႃး ၼၢမ်ႇၵၢမ်ႇဢူၼ်ပိူဝ်ႉ ၼၢမ်ႇတၢၼ်ႇသေပိူၼ်ႈၼႆလႄႈ ထိုင်ၽွင်းယၢမ်းလိူၼ်လပ်း ဝၼ်းၸၼေႇ ဝၼ်းသဝ် ထီႉ 14 ၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼင်ႇ ၽိူၵ်ႇဢၢင်ႇၶၢဝ်မႃး ၵူဝ်းၵွႆႇတႆႈ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇပူႇၸေႃႇတဵၼ်းၼင်ႇ ၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇလႆႈတီႈၼၼ်ႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇဢေႃႈ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ၵႂႃႇပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈၼေႃႈ တႆးဢဝ်ၸူၵ်ႈဢဝ်လၢပ်ႈ ဝၼ်းလႂ်ပေႃးၸေးလေး ၵျႃႇသပတေး ဝၼ်းၽတ်း ထီႉ 12 လိူၼ် 10 လွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း ဝၼ်းၼၼ်ႉ တႆးဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၸိူဝ်ႉၸၢတ်ႈဝႃႇသၼႃႇ ထိုၵ်ႇၵုသူဝ်ႇထိုင် တေပိုတ်ႇၽုၺ်ႇၼမ်ႉၵၢမ်ႇ ၵျူဝ်းၸတႃႇ ၼင်ႇႁိုဝ် ဝႃႇသၼႃႇတေထိုၵ်ႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေလႆႈၼမ်လိူင်ႇတွၼ်းၵႂႃႇၼႃႈ။ ၽႂ်ၸပ်းတဵၼ်းတႆႈ ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေတႆႈ 8 ဝၼ်းလိူၼ်လပ်းၼၼ်ႉတႄႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈလႆႈလိုဝ်ႈၵၢၼ် တေၵႂႃႇပူႇၸေႃႇမႃးဝႆႉ ၵူမ်ႈတၼ်းပိူၼ်ႈပေႃးၸေးလေး ၵႂႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 8 ၼႂ်းလိူၼ်ႁူၺ်ႇထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းတႄႉ ပဵၼ်လိူၼ် 10 လွင်ႈ 9 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ဢူဝ်ႈ ပီႈၼွင်ႉႁၢင်လူင် ပီႈၼွင်ႉလွႆသၵဵတ်း မိူဝ်ႈၽုၵ်ႈလႆႈလိုဝ်ႈၵၢၼ် ပေႃးၸေးလေး တေၵႂႃႇပူႇၸေႃႇတီႈဝဵင်းၵုမ်ၵၢမ်လႆႈၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ ပေႃးၼႂ်းဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၵႂႃႇပူႇၸေႃႇလႆႈတီႈလဵဝ်ဢေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတီႈၸႃႉ ႁဵတ်းဢၢင်ႈသၢင်ႈပွင်ဝၼ်းမိူဝ်ႈၽုၵ်ႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇ ယူႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတီႈၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢမ်ႇလီတေၸႃႉ ၽုၺ်ႇပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃး တေၸႃႉႁေႃႈၵႃးႁေႃႈလေႃႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပိင်ႇၺႃႇထိုင်ၶႃႈ လွင်ႈၼႆႉ ငိူင်ႉဝႄႈမိူဝ်ႈၽုၵ်ႈၼေႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး ၵဵဝ်ႇၸႃႉတႃႇတီႈတေသိုဝ်ႉသတ်းလဵင်ႉ ငိူင်ႉဝႄႈလွင်ႈမူ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီတေၸႃႉသိုဝ်ႉမူမႃးလဵင်ႉၸႃႉ ၸိူဝ်းၼႆႉ ငိူင်ႉဝႄႈ။ တႃႇတေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လဵၼ်ႈတၢင်းမိူဝ်ႈၽုၵ်ႈတႄႉ ပဵၼ်ဢၼ်ၶိုၵ်ႉလီတွၼ်းၼႃႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူးၽေးၶိၼ်ယႃႉတဝ်ႈၵဝ်ႇ ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီလႄႈ လွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈဢေႃႈ။ လွင်ႈၽုၵ်ႇသွမ်ႈၶႃႈလူး ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၽၵ်းမီႈၽၵ်းႁေႃ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ႁိူဝ်းယူႇၵၢင်ၼွင်ပႃး ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈပႃး တေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ၶႅမ်ႉလီၼႃႇ။ ၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ၵွပ်ႈပိူဝ်ႈပဵၼ်ၽွင်းယၢမ်းၸဝ်ႈမႁေႃးသတ်ႉထႃႇ ပေႉၵေႇဝတႃႉ ပုင်ႇၼႃးလႄႈ ပေႃးပဵၼ်ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ပဵၼ်ၽွင်းယၢမ်းၸဝ်ႈဢွင်ႇၵုလိမၢၼ်ႇ ပေႉယၢၼ်ႇသူႇ ၼၼ်ႉၼေႃႈ လႆႈသွင်ၶိင်ႇၶႃႈ တႃႇတီႈတေတေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပေႃႈၸေးလေး မႄႈလဵင်ႉတၢင်းပၢင်လူင် ပေႃႈလဵင်ႉတၢင်းမိူင်းၼၢႆး တီႈလႆႈၵႂႃႇပုၵ်ႉၸေႃႇၵၼ် တီႈလၢင်ႉၶိူဝ်းၼေႃႈ။ မိူဝ်ႈၽုၵ်ႈတႆးလႆႈဢေႃႈ တၢင်းမိူင်းတႆးလႄႈမိူင်းထႆး ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵုင်ႇ မိူင်းၼၢႆး လၢင်ႉၶိူဝ်းၼမ်ႉၸၢင် မွၵ်ႇမႆႇ ပီႈၼွင်ႉတွင်ႇၵျီး ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈလၢင်ႉၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ပုၵ်ႉၸေႃႇတီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈလႂ် တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ပေႃႈလဵင်ႉမႄႈလဵင်ႉတွင်ႇၵျီး ၵပ်းသိုပ်ႇတီႈလၢင်ႉၶိူဝ်းၼေႃႈ ပီႈၼွင်ႉႁဝ်းၶႃႈ တၢင်းတွင်ႇၵျီးၼေႃႈ ဢုပ်ႇဢူဝ်းၵၼ်တီႈလၢင်ႉၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ တေဢဝ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်းဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႉၸေႃႇၵၼ်တၢင်းတွင်ႇၵျီးၼေႃႈ ႁႂ်ႈၵပ်းသိုပ်ႇတီႈလၢင်ႉၶိူဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ လဵင်ႉၸဝ်ႈတီႈၸဝ်ႈတၢင်းလႆႈလီဢေႃႈ။ ၶၢႆႉတီႈယူႇတီႈၵိၼ်တီႈသဝ်းလႆႈလီဢေႃႈ။ လူင်းၼႃႈၵၢၼ်မႂ်ႇၵေႃႈလႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃးပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢဝ် ၶႅၼ်းတေႃႈၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႃႉလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီတၢင်းမၢၵ်ႈမီး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်း သုတ်းတွင်းတိူင်ႇ ပၢတ်ႈထၼႃႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေႉၸိုင် တဵမ်ထူၼ်ႈၸေႉၸုင်ႇ လႆႈၸမ်တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵရၼီႇယမတကုသလေၼ ယန္တသန္တံ ပတံ ၽိသမေၸ သၵ်ႉၵေႃႇ ဢုၸူၸ သုႁုၸူၸ သုဝၸေႃး သဿ မုတု ဢၼတိမႃႇၼီႇ သန္တုသၵေႃးၸ သုၽလေႃးၸ ဢပၵ်ႉၶိသေႃးၸ သလဝ်ၵဝုတ်ႉတိ သန္တိန္ဒြိယောၸ နိပၵ်ႉၶေႃးၸ ဢပၵ်ႉၵပေႃး ကုလေသဝ ၼၼုၵ်ႉၶိတေႃး ၼၸ ၵုတမႃႇၸရေႇ ၵိၼ်ႇၸိ ယေၼ ဝိၺ်ႇၺု ပရိဢုပဝတေယုင်ႇ သုၶိၼေႃး ဝ ၶေႇမိၼေႃး ႁေႃၼ်တု သပ်ႉပသတ်ႉတႃႇ ၽဝၼ်တု သုၶိတတႃႇ။ ယေ ၵေႇၸိ ပၼ ပုတ်ႉတတိ တသ ဝ ထႃႇဝရႃႇ ဝ ၼဝသေႇသ တီႇၶႃႇဝႃႇ ယေဝ မႁန္တႃႇ မဇ္ဈိမႃႇ ရသၵႃႇ ဢၼုၵထူႇလႃႇ တိတ်ႉထႃႇဝႃႇ ယေဝ ဢတိတ်ႉထႃႇ ယေဝ တူႇရေႇ ဝသန္တိ ဢဝိတူႇရေႇ ၽုတႃႇဝႃႇ သမ်ႇပဝေႇသီႇဝ သပ်ႉပသတ်ႉတႃႇ ၽဝၼ်တု သုၶိတတႃႇ။ ၼ ပရေႃး ပရံ ၼိၵုပ်ႉပေႇတ ၼႃႇတိမဉ်ႇၺေႇတ ကတၸိ ၼ ၵိၼ်ႇၸိ ပျႃႇရေႃးၸၼ ပရိၵသၺ်ႇၺ ၼၺ်ႇ